မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူဝ်ႇ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁွင်ႈပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ ပႃႇတီႇၵၢၼ်မိူင်း ဢွၼ်လူင်းသူၼ်းတုမ်တႃႇပၢင်လိူၵ်ႈတင်ႈ၊ ၾၢႆႇပလိၵ်ႈသမ်ႉ ဢဝ်ၶေႃႈဢၢင်ႈလွင်ႈယႃႉၵဝ်းပၢင်လိူၵ်ႈတင်ႈသေ တီႉၺွပ်းၵူၼ်းမိူင်းလႄႈ ၵူၼ်းၼုမ်ႇၶဝ်ႁၼ်ထိုင်ဝႃႈ ပဵၼ်လွင်ႈသၢၼ်ၶတ်းလွၼ်ႉမွၼ်းပၢင်လိူၵ်ႈတင်ႈ။ ဝဵင်းၵျွၵ်ႉမႄးၼႆႉ သိုၵ်းမၢၼ်ႈၵုမ်းၵမ်လႆႈၶိုၼ်း ၶၢဝ်းတၢင်းလိူၼ်ပၢႆယဝ်ႉ။ ပိူင်ပဵၼ် ပေႃႈၵမ်းႁႅၵ်ႈၵေႃႈ ၼၢင်းယိင်းၼႂ်းပိုၼ်ႉတီႈ ၺႃးၶႃႈတၢႆ ၺႃးၸူၼ်ဢဝ်ၵႂႃႇပႃးၶူဝ်းၶွင်ငိုၼ်းၶမ်း။ သိုၵ်းတဢၢင်း TNLA သင်ႇႁႂ်ႈၵူၼ်းမိူင်းၼႂ်းၸႄႈဝဵင်းၼမ်ႉၶမ်း ႁဵတ်းမၢႆၾၢင်လႄႈ ဝႆႉမုင်ႉႁေႃႁိူၼ်း။ သင်ဢမ်ႇၵႂႃႇႁဵတ်းၸိုင် လွၵ်ႇငိုတ်ႈဝႃႈ တေဢမ်ႇပၼ်လတ်းၶၢမ်ႈၵဵတ်ႉလၢၼ်ႇယဝ်ႉ။ ယၢမ်းလဵဝ် ပႃႇတီႇၵၢၼ်မိူင်းလၢႆဢၼ် ဢွၼ်လူင်းသူၼ်းတုမ်တႃႇပၢင်လိူၵ်ႈတင်ႈ။ ထႅင်ႈၾၢႆႇၼိုင်ႈၵေႃႈ ပလိၵ်ႈဢၼ်ယူႇတႂ်ႈသိုၵ်းမၢၼ်ႈသမ်ႉ ဢဝ်ၶေႃႈဢၢင်ႈလွင်ႈယႃႉၵဝ်းပၢင်လိူၵ်ႈတင်ႈၼႆသေ တီႉၺွပ်းၵူၼ်းမိူင်း။ လွင်ႈၼႆႉ ၵူၼ်းၼုမ်ႇၶဝ်ႁၼ်ထိုင်ဝႃႈ ပဵၼ်လွင်ႈသၢၼ်ၶတ်းလွၼ်ႉမွၼ်းပၢင်လိူၵ်ႈတင်ႈၼႆၶႃႈ။ တင်ႈတႄႇႁၢင်လိူၼ်ဢွၵ်ႇထူဝ်ႇပႃႇ တေႃႇထိုင်ဝၼ်းတီႈ 26 လိူၼ်တီႇသႅမ်ႇပႃႇ ပီ 2025 ၼႆႉ ပဵၼ်ၶၢဝ်းယၢမ်းတႃႇ 60 ဝၼ်း ဢၼ်ပႃႇတီႇၵၢၼ်မိူင်းၶဝ် တေလႆႈလူင်းသူၼ်းတုမ် တႃႇဢွင်ႇပေႉပၢင်လိူၵ်ႈတင်ႈၼႆလႄႈ ၸွမ်းငဝ်းလၢႆးၼႂ်းပိုၼ်ႉတီႈၽႂ်မၼ်းသေ မီးၵၢၼ်ႁႃသဵင်ဝႆႉယူႇၼႆၶႃႈ။ လၢႆးၵၢၼ်သူၼ်းတုမ်မၼ်းတႄႉ ႁဝ်းဢၼ်ၽၢၼ်ႇမႃး ပူၼ်ႉမႃးၼႂ်း 4-5 ပီသေဢမ်ႇဝႃႈ လႅၵ်ႈလၢႆႈမႃးၼမ်လႄႈ သူၼ်းတုမ်ပီၼႆႉတႄႉ မၼ်းၵေႃႈ တေဢမ်ႇပေႃးမိူၼ်ၵူႈပွၵ်ႈ။ ဢဝ်ၼႂ်းပွတ်းဢွၵ်ႇၶူင်းဝႃႈ ၸႄႈဝဵင်း 10 မိူင်းၼၼ်ႉတႄႉ ၵၢၼ်လူင်းႁႃသဵင် ထူပ်းပေႃႈမႄႈပီႈၼွင်ႉၵူၼ်းမိူင်းတႄႉ မၼ်းၵေႃႈပဵၼ်မိူၼ် ပုင်ႇမၢၼ်ႇၵူၺ်းၶႃႈ။ တၢင်ႇမိူင်းတၢင်ႇဝဵင်း ၼႂ်းမိူင်းႁူမ်ႈတုမ်တႄႉ ၵွပ်ႈပိူဝ်ႈဝႃႈ ၵၢၼ်ႁူမ်ႇလူမ်ႈသေဢမ်ႇဝႃႈ ၵၢၼ်မိူင်းလႅၵ်ႈလၢႆႈ ၼႂ်းၶၢဝ်းတၢင်း 5 ပီၼႆႉသေဢမ်ႇဝႃႈ ဢၼ်တႃႇတေလူင်းထူပ်းႁႃသဵင် ပေႃႈမႄႈပီႈၼွင်ႉၵူၼ်းမိူင်းၼႆႉ မၼ်းတေဢမ်ႇပေႃးလႅဝ်လႅဝ်ၶႃႈ။ ပႃႇတီႇၵၢၼ်မိူင်း ဢၼ်တေၶဝ်ႈလိူၵ်ႈတင်ႈပွၵ်ႈၼႆႉ ၼႂ်းမိူင်းတႆးမီးဢမ်ႇယွမ်း 12 ပႃႇတီႇ။ ၼႂ်းၼၼ်ႉ တီႇမူဝ်ႇၶရႅတ်ႉတိၵ်ႉပႃႇတီႇ ၸၢဝ်းၶိူဝ်းလႆႈတႆးႁိုဝ် ပႃႇတီႇသိူဝ်ၽိူၵ်ႇတႄႉ လၢတ်ႈဝႃႈ ယိူင်းဢၢၼ်းတႃႇဝၢၼ်ႈမိူင်းၵတ်းယဵၼ်လႄႈ မီးလွင်ႈၶိုၼ်ႈယႂ်ႇမိူဝ်းၼႃႈၼႆၶႃႈ။ ၶဝ်ပေႃးၶဝ်ၶဝ်ႈပွႆးလိူၵ်ႈၵဵပ်းဝႆႉၵေႃႈ ၶႂ်ႈႁႂ်ႈဝၢၼ်ႈမိူင်းႁဝ်းၵတ်းယဵၼ်ၵၼ်ၼႃႇ၊ ၵတ်းယဵၼ်ယဝ်ႉဝႃႈၼႆ သမ်ႉပေႃးၶႂ်ႈႁႂ်ႈ ၵၢၼ်ငၢၼ်း ၵၢၼ်ပုၵ်ႇသွမ်ႈမႃး ၵၢၼ်လဵင်ႉလူသတ်း ၵၢၼ်ၵူႈၸၢၵ်ႈၵူႈမဵဝ်းပေႃးၼေႃႈ ၵၢၼ်ၵႃႉၵၢၼ်ၶၢႆ ၵူႈသမ်ႇသႅၼ်းပိူင် ႁႂ်ႈၶိုၼ်ႈယႂ်ႇ တူဝ်ႈတွၼ်းမႃးႁႄ ႁႂ်ႈၵူၼ်းမိူင်းလႆႈႁႃၵိၼ် ငၢႆႈငၢႆႈငႅမ်ႉငႅမ်ႉ ႁႂ်ႈမၢၵ်ႈမီးလီပဵၼ်မႃးၼႃႇ။ ဢဝ် VNR ၼႆႉၼႆ ၾႆးၾႃႉၵေႃႈ လူဝ်ႇလႆႈလီလီငၢမ်းငၢမ်းၼႆႉ VNR ၼႆႉ ၸိူဝ်ႉၶိူဝ်းဢၼ်ၼိုင်ႈ ၸိူဝ်ႉၶိူဝ်းဢၼ်ၼိုင်ႈၼႆႉ တေလႆႈတဵၵ်းတဵင်ၵၼ် မၼ်းတေဢမ်ႇႁႂ်ႈလႆႈမီး ဢဝ်တူဝ်ၶတ်းၸႂ်ၼေႃႈ။ ထႅင်ႈၾၢႆႇၼိုင်ႈၵေႃႈ ၸုမ်းပလိၵ်ႈဢၼ်ယူႇတႂ်ႈသိုၵ်းမၢၼ်ႈသမ်ႉ ဢဝ်ႁူဝ်ၶေႃႈလွင်ႈယႃႉၵဝ်းပၢင်လိူၵ်ႈတင်ႈၼႆသေ တီႉၺွပ်းၵူၼ်းမိူင်းၵူႈဝၼ်း တေႃႇထိုင်ႁူဝ်လိူၼ်ၼူဝ်ႇဝႅမ်ႇပႃႇၼႆႉ တီႉၺွပ်းဝႆႉၵူၼ်းမိူင်းမီးႁိမ်းၸမ် 100 ၵေႃႉယဝ်ႉ။ လွင်ႈၼႆႉ ၵူၼ်းၼုမ်ႇၵမ်ႈၽွင်ႈႁၼ်ထိုင်ဝႃႈ ပဵၼ်လွင်ႈသၢၼ်ၶတ်းလွၼ်ႉမွၼ်းတီႇမူဝ်ႇၶရေႇသီႇ တႃႇပၢင်လိူၵ်ႈတင်ႈၵူၺ်းၼႆၶႃႈ။ တူၺ်းငဝ်းလၢႆးတေႃႈလဵဝ်ၼႆ ၸိူဝ်းဢၼ်တေၶဝ်ႈၶေႉၶဵင်ႇၼႂ်းပၢင်လိူၵ်ႈတင်ႈတႄႉၵေႃႈ ၵၢၼ်သူၼ်းတုမ်ၸိူဝ်းၼႆႉၵေႃႈ ႁဵတ်းယူႇၼိုင်ႈၽၢႆႇ။ ၵူၺ်းၵႃႈ ထႅင်ႈၽၢႆႇၼိုင်ႈၵေႃႈ ႁမ်ႉႁဝ်းၶႃႈတေလႆႈႁၼ်ဝႃႈ ၸိူဝ်းဢၼ်သၢၼ်ၶတ်းႁႃႉ ဢမ်ႇႁၼ်လီၸွမ်းပၢင်လိူၵ်ႈတင်ႈၸိူဝ်းၼႆႉၼၼ်ႉၼႃႇၼေႃႈ။ ၶဝ်ဝႃႈၶဝ်ဢမ်ႇႁၼ် ပၢင်လိူၵ်ႈတင်ႈၼႆႉ မၼ်းတေလွတ်ႈလႅဝ်းလႄႈ ၽဵင်ႇပဵင်းၼႆၼႆႉၵေႃႈ ၺႃးၺွပ်းၸိူဝ်းၼႆႉၵေႃႈမီးၼၼ်ႉၼႃႇၼေႃႈ၊ ၺႃးပၼ်တၢမ်ႇဢဝ်ၺွပ်းၵႂႃႇၸိူဝ်းၼႆႉၵေႃႈမီးၼႆ။ ပေႃးႁဝ်းမႃးတူၺ်းလွင်ႈႁဵတ်းသၢင်ႈၸိူင်ႉၼႆၼႆ သၢၼ်ၶတ်းလွၼ်ႉမွၼ်းၶွင်တီႇမူဝ်ႇၶရေႇသီႇဝႃႈ ဢီႇလႅၵ်ႉသျိၼ်ႇတႄႉတႄႉၼၼ်ႉၼႃႇၼေႃႈ။ ႁဝ်းၶႃႈၵူၼ်းမိူင်းတႄႉၵေႃႈ ၶၼ်ၸႂ်တႄႉဢေႃႈ။ ယူႇၼႂ်းငဝ်းလၢႆးဢၼ်လႂ်ၵေႃႈ ႁမ်ႉတုၵ်ႉၶတိၵ်းၼၼ်ႉၶႃႈၼႃႇၼႄႇ။ မိူဝ်ႈလဵဝ်သမ်ႉဝႃႈ ပေႃးလူင်းႁႃသဵင်ဝႃႈ တေလၢတ်ႈၵႂၢမ်းၼႂ်းၸႂ်ၵေႃႈ ႁမ်ႉၸၢင်ႈၼၼ်ႉၶႃႈၼႃႇၼေႃႈ။ ၵေႃႈလႆႈၵူဝ် လႆႈၵူဝ်ၵူႈမဵဝ်းၶႃႈ။ ပၢႆးၸႂ်ၵူၼ်းႁဝ်းႁမ်ႉ လွတ်ႈလႅဝ်းႁေ ယဝ်ႉၵေႃႈ တေလႆႈၵႂႃႇတွတ်ႈၶႅပ်းၵၢင်ၸႂ်ၼႄႇ။ လႄႈမၼ်းၵေႃႈ တေဢမ်ႇလႆႈသဵင်ၵၢင်ၸႂ်ၵူၼ်းမိူင်းဢၼ်တႄႉတႄႉၼၼ်ႉၶႃႈၼႃႇၼေႃႈ။ မၼ်းတေပဵၼ်ၸိူင်ႉၼႆၶႃႈ။ တႃႇပဵၼ်မႃးပၢင်လိူၵ်ႈတင်ႈၼႆႉ သိုၵ်းမၢၼ်ႈၶိၼ်ၸတ်းၵူႈလၢႆး ၼင်ႇႁိုဝ်ၵူၼ်းမိူင်း ပေႃးတေဢမ်ႇၸၢင်ႈၼႄၵၢင်ၸႂ် လွင်ႈဢမ်ႇႁၼ်လီပၢင်လိူၵ်ႈတင်ႈၼၼ်ႉ တမ်းဝၢင်းပၵ်းပိူင်ဝႆႉထႅင်ႈဝႃႈ သင်ၽႂ်ယႃႉၵဝ်းပၢင်လိူၵ်ႈတင်ႈ တေပၼ်တၢမ်ႇၶွၵ်ႈ 3 ပီ တၢမ်ႇၶွၵ်ႈတေႃႇၸူဝ်ႈ ဢမ်ႇၼၼ် တၢမ်ႇတၢႆၸိူဝ်းၼႆႉၼႆ လႆႈႁၼ်ပိုၼ်ၽၢဝ်ႇဝႆႉ မိူဝ်ႈဝၼ်းတီႈ 29 လိူၼ်ၸူႇလၢႆႇ ပီ 2025 ၼႆႉၶႃႈဢေႃႈ။ ပၢင်လိူၵ်ႈတင်ႈ ဢၼ်ၸုမ်းသိုၵ်းမၢၼ်ႈတေၸတ်းႁဵတ်းၼႆႉ လူင်ပွင်ၸိုင်ႈမိူင်းၼိဝ်းၸီႇလႅၼ်ႇ ဢဝ်ဢုပ်ႇၵုမ်ၼႂ်းသၽႃးၸိုင်ႈမိူင်း လွင်ႈဢမ်ႇႁၼ်လီၵမ်ႉထႅမ်ပၢင်လိူၵ်ႈတင်ႈၼႆသေ ဢမ်ႇမီးၽႂ်သၢၼ်ၶတ်းသေၵေႃႉလႄႈ မိူဝ်ႈဝၼ်းတီႈ 5 လိူၼ်ၼူဝ်ႇဝႅမ်ႇပႃႇၼႆႉ လႆႈမၵ်းမၼ်ႈလွင်ႈဢမ်ႇႁၼ်လီပၢင်လိူၵ်ႈတင်ႈဝႆႉယဝ်ႉၼႆ လႆႈႁၼ်ၸုမ်း NUG ပိုၼ်ၽၢဝ်ႇဝႆႉၼိူဝ်သိုဝ်ႇတူင်ႇဝူင်းၼင်ႇၼႆၶႃႈဢေႃႈ။ ဝဵင်းၵျွၵ်ႉမႄးၼႆႉ သိုၵ်းမၢၼ်ႈၵုမ်းၵမ်လႆႈၶိုၼ်း ၶၢဝ်းတၢင်းလိူၼ်ပၢႆယဝ်ႉ။ ပိူင်ပဵၼ်ဢၼ်ပဵၼ်ၵႂႃႇ ပေႃႈၵမ်းႁႅၵ်ႈၵေႃႈ ၼၢင်းယိင်းၼႂ်းပိုၼ်ႉတီႈ ၺႃးၶႃႈတၢႆၵူၺ်းဢမ်ႇၵႃး ၺႃးၸူၼ်ဢဝ်ၵႂႃႇငိုၼ်းၶမ်းၸိူဝ်းၼႆႉၼႆၶႃႈ။ ၼႂ်းဝၼ်းတီႈ 8 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ ၼၢင်းယိင်းဢၼ်ယူႇသဝ်းပွၵ်ႉ 7 ၼႂ်းဝဵင်းၵျွၵ်ႉမႄးၵေႃႉၼိုင်ႈ ၺႃးၵူၼ်းဢမ်ႇႁူႉၽၢႆႇ မႃးၶႃႈတၢႆတီႈႁိူၼ်းမၼ်းၼၢင်းၼႆၶႃႈ။ တူၺ်းလူင်းတၢႆဝႆႉယူႇ သီႇၽၢႆႇၼႃႈတီႈၼွၼ်း ၽၵ်းတူတီႈၼွၼ်းၼၼ်ႉၶႃႈၼႆႉ။ ဢၼ်တိုဝ်ႉၺႃး ဢၼ်မၢတ်ႇၸဵပ်းဢၼ်ဝႃႈၼၼ်ႉတႄႉၵေႃႈ မၼ်းတေမီးတီႈၶေႃးမၼ်းၼၼ်ႉ မၼ်းတေမီးႁွႆးမိုဝ်းဢၼ်ငႅၼ်းဝႆႉၶႃႈ။ မိူဝ်ႈၵေႃႉၶုင်ၽၢႆႇသၢႆႉၼႆႉၶႃႈဝႃႈ တႅၵ်ႇႁႂ်ႈၶႅမ်ႉမူၺ်ႉဝႆႉႁဵတ်းၼႆၼႆႉ ႁွႆးၼၼ်ႉၼႆႉ မၼ်းတေမီးဝႆႉမွၵ်ႈသၢမ်ႁွႆးၼၼ်ႉၵူၺ်းၶႃႈ။ လဵပ်ႈပဵၼ်တၢင်းၼႆႉၶဵဝ်ၵႂႃႇ ႁႅင်းဢႃႈ ၼႆ လိၵ်ႈသင်တႄႉၼၼ်ႉ မၼ်းထႅင်ႈမူတ်းၶႃႈ။ ၵူၼ်းဢၼ်လႆႈလူႉတၢႆၼႆႉ ၸိုဝ်ႈႁွင်ႉၼၢင်းမျႃႉဢွင်ႇ ဢႃႇယုမီးႁိမ်းၸမ် 50 ပီ။ မိူဝ်ႈၽွင်းၽူႈၸွႆႈထႅမ်ၵႂႃႇႁၼ်တူဝ်တၢႆၼၼ်ႉ ၸွမ်မိုဝ်းသွင်ဢၼ်လႄႈ သၢႆၶေႃးၶမ်း ဢၼ်မၼ်းၼၢင်းတိုဝ်းဝႆႉတႃႇသေႇၵေႃႈ ႁၢႆဝႆႉ။ တေႃႇထိုင်ယၢမ်းလဵဝ် ၵူၼ်းႁၢႆႉၼႆႉ ပဵၼ်ၼမ်ႉမိုဝ်းၽႂ် ယင်းပႆႇလႆႈႁူႉ။ ၵူၼ်းမိူင်းၵမ်ႈၽွင်ႈတႄႉ လၢတ်ႈဝႃႈ မိူဝ်ႈၸုမ်းသိုၵ်းတဢၢင်း TNLA ၵုမ်းၵမ်ဝႆႉတႄႉ ပိူင်ပဵၼ်ၸိူင်ႉၼႆ ဢမ်ႇယၢမ်ႈလႆႈႁူပ်ႉထူပ်းသေပွၵ်ႈၼႆၶႃႈ။ ဝဵင်းၵျွၵ်ႉမႄးၼႆႉ သိုၵ်းမၢၼ်ႈတႄႇၵုမ်းၵမ်လႆႈၶိုၼ်း မိူဝ်ႈႁူဝ်လိူၼ်ဢွၵ်ႇထူဝ်ႇပႃႇ ပီ 2025။ ဝၢႆးၼၼ်ႉ သိုၵ်းမၢၼ်ႈၶဝ် သွၵ်ႈႁႃၵူၼ်းမိူင်းၸိူဝ်းဢၼ်ယၢမ်ႈၵမ်ႉထႅမ် ၸွႆႈၵၢၼ်ငၢၼ်း ၸုမ်းသိုၵ်း TNLA ၸိူဝ်းၼႆႉသေ ၵူၼ်းမိူင်းၸိူဝ်းဢၼ်ထၢင်ႇထိူမ်ၸိူဝ်းၼၼ်ႉ ထုၵ်ႇၺႃးတီႉၺွပ်းၵူၺ်းဢမ်ႇၵႃး ယင်းၺႃးပဵၵ်ႉဢိုတ်း လၢၼ်ႉလႄႈႁိူၼ်းယေးၸိူဝ်းၼႆႉပႃးထႅင်ႈၼႆၶႃႈ။ ၽွင်းၶၢဝ်းၼႆႉ ပူၼ်ႉၶၢဝ်းၾူၼ်ယဝ်ႉသေတႃႉ ၼႂ်းၸႄႈဝဵင်းၼမ်ႉတူႈၼႆႉ ၾူၼ်တူၵ်းထပ်းၵၼ်ဢမ်ႇထၢတ်ႇလႄႈ ၼမ်ႉလုပ်ႇၼွင်းထူမ်ႈတူင်ႈၼႃး မီးလွင်ႈလူႉသုမ်းၼပ်ႉႁူဝ်ပၢၵ်ႇဢေႇၶႃႇၼႆၶႃႈ။ တင်ႈတႄႇႁူဝ်လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉမႃး ၾူၼ်တူၵ်းထပ်းၵၼ်ဢမ်ႇထၢတ်ႇလႄႈ ၼႂ်းဢိူင်ႇမိူင်းယဵၼ် ၸႄႈဝဵင်းၼမ်ႉတူႈၼႆႉ ၺႃးၼမ်ႉလုပ်ႇၼမ်ႉၼွင်းတူင်ႈၼႃးၵူၼ်းမိူင်း မီးလွင်ႈလူႉသုမ်းတင်းၼမ်ၼႆၶႃႈ။ ဢိူင်ႇလဵပ်ႈမၼ်းပဵၼ်ဢိူင်ႇလႄႈ ၼမ်ႉတူႈၶႃႈ မၼ်းပဵၼ်တၢင်းမၢၼ်ႈၼႃးတၢင်းၼၼ်ႉၶႃႈဝႃႈ မၢၼ်ႈၼႃးတၢင်းမိူင်းယဵၼ်ၼၼ်ႉၶႃႈ ၶဝ်သူၼ်ထူမ်ႈၼႃးၶႃႈ ၶဝ်ႈၼႃးတႄႉ သၼ်လႅင်းပႃးမူတ်းၶႃႈ လွင်ႈဝႃႈတင်းမူတ်း ၶဝ်ပၢတ်ႇလႄႈ မၼ်းၵမ်ႈၽွင်ႈဝႃႈ ပုမ်ဝႆႉ ၵမ်ႈၽွင်ႈပႆႇလႆႈပုမ်ၶႃႈၼႃႇ လမ်းသမ်ႉလွင်ႈမႃးႁႅင်းၼႆၼႆ ၶဝ်ဢမ်ႇၸၢင်ႈဢဝ်မၼ်း ဢဝ်လႆႈၵႂႃႇမူတ်းၶႃႈ။ ပေႃးၼႃးလႄႈ မၼ်းၵႂၢင်ႈၶႃႈ ၼႃးလမ်းပႆၼႆလႄႈ မၼ်းတေမီးၶႃႈ 100 ၵေႃႈလႆႈ ဢမ်ႇယွမ်းၶႃႈ။ တီႈတႄႉၼႆႉ ၽွၼ်းလမ်းၼႆႉ ၽႂ်လႆႈၶိုၼ်ႈမႃးၼႆႉ ဢူဝ်း မၼ်းယိုင်ႈၵႂႃႇတင်းမူတ်းၶႃႈ လွင်ႈၼၼ်ႉ ၶဝ်မႃးၵေႃႈ မၼ်းဢမ်ႇပေႃးပႃး။ ၼႂ်းဝဵင်းၼမ်ႉတူႈၼႆႉၵူၺ်းၼင်ႇၵဝ်ႇ ၾူၼ်တူၵ်းထပ်းၵၼ်ႁႅင်းလႄႈ ၼမ်ႉႁွင်ႈၼမ်ႉၵႄးၵေႃႈ ၼွင်းၶိုၼ်ႈႁႅင်း ႁိူၼ်းယေးၵူၼ်းမိူင်း ၺႃးၼမ်ႉထူမ်ႈၼွင်း ဢမ်ႇယွမ်းသေလင်။ ၼႂ်းၵႄႈဝဵင်းၼမ်ႉတူႈ တင်းဝဵင်းမၢၼ်ႈတူင်ႈၼႆႉၵေႃႈ သဵၼ်ႈတၢင်းလူႉၵွႆ လွႆၵူၼ်ႇလိၼ်ပင်းဝႆႉၼႆ လႆႈႁၼ်ၸုမ်းသိုၵ်းတဢၢင်း TNLA ပိုၼ်ၽၢဝ်ႇဝႆႉၶႃႈဢေႃႈ။ ၼွၵ်ႈလိူဝ်တီႈဝဵင်းၼမ်ႉတူႈယဝ်ႉ တူင်ႈၼႃးၵူၼ်းဝၢၼ်ႈ ဢၼ်မီးၼႂ်းၵႄႈဝဵင်းမၢၼ်ႈတူင်ႈလႄႈၼမ်ႉတူႈ မီးလွင်ႈလူႉသုမ်း ဢမ်ႇယွမ်းၸဵတ်းဝၢၼ်ႈ။ တီႈဝၢၼ်ႈပၢင်ၶမ်း ၼႂ်းၸႄႈဝဵင်းမူႇၸေႊ၊ တီႈထုင်ႉၼမ်ႉၽၵ်းၵႃ ၼႂ်းၸႄႈဝဵင်းၵူတ်ႉၶၢႆ ၸိူဝ်းၼႆႉၵေႃႈ ၾူၼ်ယႂ်ႇလူမ်းလူင်မိူၼ်ၵၼ်။ ၼႆႉၵေႃႈ ႁဵတ်းႁႂ်ႈၼမ်ႉႁူၺ်ႈၼမ်ႉလွႆ လေႃႇလူင်းႁႅင်း၊ ၼမ်ႉႁွင်ႈၼမ်ႉၵႄးၵေႃႈ ၼွင်းၶိုၼ်ႈႁႅင်းလႄႈ တူၼ်ႈၶဝ်ႈၼႂ်းတူင်ႈၼႃး သူၼ်ၶဝ်ႈၵၢပ်ႇၸိူဝ်းၼႆႉ လူႉသုမ်းၼပ်ႉႁူဝ်ပၢၵ်ႇဢေႇၵိူဝ်ႇၼႆၶႃႈ။ ၸွမ်းဝၢၼ်ႈဢၼ်မီးၾၢႆတူၵ်းဝဵင်း ၼႂ်းၸႄႈဝဵင်းၾၢႆၶုၼ်ၼႆႉ ပၢင်တိုၵ်းၵႆႉပဵၼ်ဢမ်ႇထၢတ်ႇလႄႈ ၵူၼ်းဝၢၼ်ႈၶဝ် ယၢပ်ႇၽိုတ်ႇ ဢမ်ႇၸၢင်ႈမိူဝ်းပၢတ်ႇၶဝ်ႈၼႆၶႃႈ။ ယၢမ်းလဵဝ် သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း PNO ပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းၽွမ်ႉႁူမ်ႈယၢင်းလႅင်။ လိူဝ်ၼၼ်ႉ သိုၵ်းမၢၼ်ႈသမ်ႉ ၵႆႉယိုဝ်းၵွင်ႈလူင် ပွႆႇမၢၵ်ႇၼႂ်းဝၢၼ်ႈလႄႈ ႁဵတ်းႁႂ်ႈၵူၼ်းဝၢၼ်ႈၶဝ် ဢွၼ်ၵၼ်မႆႈၸႂ်ၵူဝ် ဢမ်ႇတၼ်းလႆႈပၢတ်ႇၶဝ်ႈၶိုတ်းတၼ်းၼႆၶႃႈ။ ဢေႃႈ ၸဝ်ႈၶႃႈ ပၢတ်ႇၶဝ်ႈၶႃႈ ယၢပ်ႇဢေႃႈ မၼ်းႁဵတ်းၼႆ ၵၢၼ်လူင်းတိုၼ်းၼႆႉ ႁဝ်းၶႃႈပေႃးလူင်းၼႆႉ ပေႃးႁဵတ်းဝႆႉဢဝ်ၶႃႈၼေႃႈ ႁဝ်းၶႃႈဢမ်ႇလႆႈဢဝ် မႅၼ်ႈၼၼ်လႄႈ ၶိုၼ်းလင် ဢၼ်ႁဵတ်းတၢင်းၽိတ်းၼႃႇၵေႃႈ ဢမ်ႇမီးႁေ ပေႃးယဝ်ႉၵေႃႈ ၼမ်ႉယဵၼ်ၼမ်ႉတွၼ်း တႃႇတေၵိၼ် တႃႇတေသဝ်းတၢႆၵႂႃႇၵေႃႈ သမ်ႉလႆႈၶိုၼ်းႁေ ၼႆဝႃႈ ယၢပ်ႇတႄႉတႄႉဢေႃႈ။ ႁဵတ်းၵေႃႈ ၵႃႈသိုဝ်ႉႁႃႉ ၵႃႈၽုၼ်ႇၵႃႈႁႃႉၵေႃႈလႆႈ မၼ်းသမ်ႉလႆႈသိုဝ်ႉၵႃႈၼႃႇ ပေႃးထိုင်ၶဝ်ၶၢႆမႃး သမ်ႉမၼ်းဢမ်ႇလႆႈၵႃႈၶၼ် ၸိူင်ႉၼၼ် ဢၼ်တီႈပိုၼ်ႉတီႈ ၸၢၵ်ႇပိုၼ်ႉတီႈၼၼ်ႉၶႃႈၼေႃႈ လႆႈဝႃႈ ယၢပ်ႇတႄႉတႄႉဢေႃႈ။ ယွၼ်ႉပၢင်တိုၵ်းဢၼ်ပဵၼ်ယူႇၼႂ်းၸႄႈဝဵင်းၽၢႆၶုၼ်ၼႆႉသေ ၵူၼ်းဝၢၼ်ႈၶဝ်ဢမ်ႇလႆႈႁဵတ်းသူၼ်ႁဵတ်းၼႃးလီလီၼႆႉ မီးၶၢဝ်းတၢင်း 3 ပီယဝ်ႉ။ ဢၼ်တုမ်ႉတိူဝ်ႉႁႅင်းၵေႃႈ ၵူၼ်းဝၢၼ်ႈၶဝ်ထူပ်းတၢင်းယၢပ်ႇ တႃႇသူင်ႇလုၵ်ႈလၢင်းၶိုၼ်ႈႁဵၼ်းၼႆၶႃႈ။ ႁူပ်ႉတင်းၵူၼ်းၸိူဝ်းဢၼ်ဢမ်ႇလႆႈႁဵတ်းႁႆႈႁဵတ်းသူၼ် သူၼ်ၵေႃႈဢမ်ႇလႆႈႁဵတ်းဝႆႉ လႆႈတႄႉဢမ်ႇမီးတၢင်းမုင်ႈမွင်းသင် ၵူၼ်းတႃႇလုၵ်ႈလၢင်းတႄႉ လႆႈဝႃႈယၢပ်ႇယူႇၼႆၶဝ်။ မၼ်းမိူၼ်ၸိူင်ႉၶဝ်ပဵၼ်ၵူၼ်းၼႂ်းပိုၼ်ႉတီႈပၢင်တိုၵ်းသေ ၶၢဝ်းယၢမ်းၽုၵ်ႇသွမ်ႈၼၼ်ႉ မၼ်းပဵၼ်ၶၢဝ်းပၢင်တိုၵ်းသေ ၶဝ်ဢမ်ႇမီးၶၢဝ်းယၢမ်းတၢၼ်ႇလႆႈၽုၵ်ႇဝႆႉၼႆၶႃႈၼေႃႈ။ ပေႃးထိုင်ၶဝ်ၶိုၼ်းပွၵ်ႈႁိူၼ်းၼေႃႈၵေႃႈ မၼ်းၶဝ်ၽုၵ်ႇမၼ်းၵေႃႈ ၵူၼ်းၼၼ်ႉၼႆၶႃႈၼေႃႈ။ မၼ်းပဵၼ်ၸိူင်ႉၼၼ်ၼေႃႈ။ ၸိူင်ႉၼႆပဵၼ် 2 ပီ 3 ပီ ၸိူင်ႉၼႆၶႃႈ ယူႇၼႆၶႃႈ လႆႈႁဵတ်းလီလီၶႃႈ။ တီႈဝၢၼ်ႈဝေႃႉယၢၼ်ႇ ၸႄႈဝဵင်းၽၢႆၶုၼ်ၼႆႉၵူၺ်းၼင်ႇၵဝ်ႇ မိူဝ်ႈဝၼ်းတီႈ 1 တေႃႇထိုင်ဝၼ်းတီႈ 3 လိူၼ်ၼူဝ်ႇဝႅမ်ႇပႃႇ ပီ 2025 ၼႆႉ သိုၵ်းမၢၼ်ႈႁူမ်ႈပျီႇတူႉၸိတ်ႉပဢူဝ်း PNO ပဵၼ်ပၢင်တိုၵ်းၵၼ်တင်း ၸုမ်းသိုၵ်းၽွမ်ႉႁူမ်ႈယၢင်းလႅင် တင်းသွင်ၾၢႆႇမီးလွင်ႈမၢတ်ႇၸဵပ်းလူႉတၢႆၵူၺ်းဢမ်ႇၵႃး ၵူၼ်းမိူင်းပိုၼ်ႉတီႈၵေႃႉၼိုင်ႈၵေႃႈ လႆႈလူႉတၢႆပႃးထႅင်ႈၼႆၶႃႈ။ သိုၵ်းမၢၼ်ႈၼႆႉ ထႅမ်ႁႅင်းသိုၵ်းၸွမ်းဝၢၼ်ႈ ဢၼ်မီးၾၢႆတူၵ်းၸႄႈဝဵင်းၾၢႆၶုၼ် မိူၼ်ၼင်ႇ ဝၢၼ်ႈၸလူင်းၸၢၼ်း၊ ဝၢၼ်ႈၸလူင်းႁွင်ႇ၊ ဝၢၼ်ႈဝေႃႉယၢၼ်ႇၸၢၼ်း ဝၢၼ်ႈဝေႃႉယၢၼ်ႇႁွင်ႇ ၸိူဝ်းၼႆႉလႄႈ ႁဵတ်းႁႂ်ႈၵူၼ်းမိူင်းမွၵ်ႈ 3000 ၵေႃႉ လႆႈပၢႆႈၽေးသွၼ်ႈဝႆႉ ၸွမ်းထိူၼ်ႇၸွမ်းလွႆ ၵမ်ႈၽွင်ႈပၢႆႈၵႂႃႇၸွမ်းမူႇဝၢၼ်ႈႁိမ်းႁွမ်း။ တေႃႇထိုင်ယၢမ်းလဵဝ် ၵူၼ်းပၢႆႈၽေးပၢင်တိုၵ်းၶဝ် တိုၵ်ႉလူဝ်ႇတၢင်းၸွႆႈထႅမ် လွင်ႈၶဝ်ႈၼမ်ႉတၢင်းၵိၼ် ယႃႈယႃၸိူဝ်းၼႆႉထႅင်ႈတင်းၼမ်ၼႆ ၵူၼ်းပၢႆႈၽေးၶဝ်လၢတ်ႈၼႄဝႆႉၶႃႈဢေႃႈ။ သိုၵ်းတဢၢင်း TNLA သင်ႇႁႂ်ႈၵူၼ်းမိူင်းၼႂ်းၸႄႈဝဵင်းၼမ်ႉၶမ်းၼႆႉ ႁဵတ်းမၢႆၾၢင်လႄႈ ဝႂ်မုင်ႉႁေႃႁိူၼ်း။ သင်ဢမ်ႇၵႂႃႇႁဵတ်းၸိုင် ၾၢႆႇသိုၵ်းတဢၢင်းၶဝ် လွင်ႈငိုတ်ႈပႃးဝႃႈ တေဢမ်ႇပၼ်လတ်းၶၢမ်ႈၵဵတ်ႉလၢၼ်ႇယဝ်ႉၼႆၶႃႈ။ တေႃႈလဵဝ်ၼႆႉတႄႉ ၶဝ်လွၵ်ႇငိုတ်ႈဝႆႉတႄႉ မီးဢၼ်ၼႆႉဢေႃႈ။ ၵႂႃႇတၢင်းသဵၼ်ႈတၢင်းၸိူဝ်းၼႆႉ ၶဝ်တေဢမ်ႇပၼ်ပူၼ်ႉၼႃႇ သင်ၸိူဝ်းၼႆႉ ၶဝ်လၢတ်ႈ ၶဝ်လွၵ်ႇဝႆႉၸိူဝ်းၼႆႉ ပေႃးဢမ်ႇၵႂႃႇႁဵတ်း ပေႃးႁဵတ်းသမ်ႉ မၼ်းဝႃႈတေၵႂႃႇလႆႈလွတ်ႈလႅဝ်းၼႃႇၼေႃႈ။ ၵူၼ်းၼမ်ႉၶမ်းတေႃႈလဵဝ်ၼႆႉ ၵမ်ႈပႃႈၼမ်ၼႆႉ တေႃႈလဵဝ်ၶိုၼ်ႈမႃးႁဵတ်းၵၢၼ်တီႈမိူင်းၶႄႇ ယူႇလီယႃႇ သင်ၸိူဝ်းၼႆႉၼႃႇ။ ပေႃးဝႃႈမီးဢၼ်ၼႆႉၼႆ ၶဝ်တေမီးၵဵတ်ႉၶဝ်တီႈႁိမ်းတၢင်းၸိူဝ်းၼႆႉၼႃႇ ဢၼ်တီႈၵမ်ႇပူးၶျႃးၼႆႉ ၶဝ်တေမီးယူႇသွင်သၢမ်တီႈၼႃႇ။ ပေႃးဝႃႈၵဵတ်ႉၶဝ်ၸႅတ်ႈၺႃး ပေႃးဝႃႈမီးဝႂ်ၾၢင်ၶဝ်ၼႆ ၶဝ်တေဢမ်ႇပၼ်ပူၼ်ႉၼႃႇ သင်ၸိူဝ်းၼႆႉၼႃႇၼေႃႈ။ ယွၼ်ႉၼၼ်လႄႈ ၶဝ်လၢတ်ႈဝႃႈ ႁဝ်းၵႂႃႇႁဵတ်းဝႆႉ ပေႃးႁဵတ်းယဝ်ႉၵေႃႈ ၵႂႃႇလႆႈလွတ်ႈလႅဝ်း တီႈၼႂ်းလႅၼ်လိၼ်ၶဝ် ၸိူင်ႉၼၼ်ဝႃႈ လွတ်ႈၼႆႉ။ ၵဵဝ်ႇလူၺ်ႈလွင်ႈၼႆႉ ႁဝ်းၶႃႈၶတ်းၸႂ်ၵပ်းသိုပ်ႇၸူး ၽူႈၶၢၼ်ပၢၵ်ႇၸုမ်းသိုၵ်းတဢၢင်း TNLA လူၺ်းယိဝ်ႇဢူးသီႇတႃႉ ဢမ်ႇမီးလွင်ႈတုမ်ႉတွပ်ႇသင်ၶိုၼ်း။ မိူဝ်ႈဝၼ်းထီႉ 27 ႁၢင်လိူၼ်ဢွၵ်ႇထူဝ်ႇပႃႇ ပီ 2025 ၼႆႉ ႁွင်ႈၵၢၼ်ၾၢႆႇၵူတ်ႇထတ်းၵူၼ်းၶဝ်ႈမိူင်း ဢၼ်ယူႇတႂ်ႈၸုမ်းသိုၵ်းတဢၢင်း ဢၼ်မီးတီႈဝဵင်းၼမ်ႉၶမ်း ႁွင်ႉပၢင်ၵုမ်ၵၢင်ႉၵႄႇ ၼႂ်းပွၵ်ႉၼႂ်းဝၢၼ်ႈယဝ်ႉ လၢတ်ႈလွင်ႈတႃႇတေၸတ်းႁဵတ်းမၢႆၾၢင်လႄႈ ဝႂ်မုင်ႉႁေႃႁိူၼ်းၸိူဝ်းၼႆႉ။ ယၢမ်းလဵဝ်တႄႉ လႆႈႁၼ်တႄႇၵၢၼ်လူင်းပိုၼ်ႉတီႈႁဵတ်းသၢင်ႈဝႆႉယူႇ တီႈပွၵ်ႉၼိုင်ႈ ဝဵင်းၼမ်ႉၶမ်းၼႆၶႃႈ။ တေႃႈလဵဝ်တႄႉ ငိၼ်းၶၢဝ်ႇဝႃႈ ၶဝ်ႁႂ်ႈယဵပ်ႉၵွၼ်ႇၼိုင်ႈ ႁဵတ်းဢွၼ်တၢင်းၼႆဝႃႈ။ ၵူၺ်းၵႃႈ ပႆႇငိၼ်းၶၢဝ်ႇဝႃႈ ၽႂ်ၵႂႃႇႁဵတ်းတီႈတီႈလူင်။ ပေႃးႁဝ်းၶဝ် ဢၼ်ႁဝ်းၶဝ်ယူႇတေႃႈလဵဝ်ၼႆႉ ႁဝ်းၶဝ်တႄႉ ပႆႇလႆႈႁဵတ်းတေႃႈလဵဝ်။ တေႃႈလဵဝ် ပိူၼ်ႈၵူၺ်းလၢတ်ႈၵၼ်ဝႃႈ ၶဝ်တႄႇႁႂ်ႈပွၵ်ႉၼိုင်ႈႁဵတ်းၼႆၵူၺ်း။ ပွၵ်ႉဢၼ် ပွၵ်ႉသွင် ပွၵ်ႉသၢမ် ပွၵ်ႉ 13 ၸိူဝ်းၼႆႉ ၶဝ်ပႆႇလၢတ်ႈသင်လူး။ တေလႆႈႁဵတ်းပွၵ်ႉလႂ် တေလႆႈႁဵတ်းမိူဝ်ႈလႂ်ၼႆၵေႃႈ ၶဝ်ပႆႇလၢတ်ႈ။ ဢၼ်ၸုမ်းသိုၵ်းတဢၢင်း TNLA ႁဵတ်းပၼ်မၢႆၾၢင်လႄႈ ဝႂ်မုင်ႉႁေႃႁိူၼ်းၼႆႉ လႆႈႁၼ်တႅမ်ႈဝႆႉ လိၵ်ႈဢင်းၵိတ်ႉလႄႈ လိၵ်ႈၸၢဝ်းတဢၢင်း။ ၵူၼ်းဢၼ်ၵႂႃႇႁဵတ်းၼၼ်ႉ လႆႈပၼ်ငိုၼ်းမၢၼ်ႈ 10,000 ထိုင် 20,000 ၼႆၶႃႈ။ ဢၼ်ၸိူဝ်းႁဵတ်းၵေႃႈ တေမီးငဝ်ႈဝႆႉ ၸိူဝ်းပီႈၼွင်ႉတႆးတႄႉ လႅပ်ႈႁဵတ်းၼမ်ဝႆႉ။ ပေႃးဝႃႈ ၸိူင်ႉၵူၼ်းဢၼ်ယူႇပိုၼ်ႉတီႈတႄႉ ႁဵတ်းမၼ်းပဵၼ်ၼႃႇ ဝႃႈပေႃးၼႃႇ ၸိူင်ႉၼႆ ႁဵတ်းၼႆ ၶၼ်ၼႆႉ ပေႃးတေတွင်ႉဢဝ်မၼ်း ၸင်ႇပေႃးဝႃႈ ၵူၼ်းၵႂႃႇႁဵတ်းတီႈၼႆႈ မၼ်းပေႃးမီးၼႃႇ ပီႈၼွင်ႉတႆးၼႃႇ ပီႈၼွင်ႉလွႆၶဝ်တႄႉၵေႃႈ တေၵႂႃႇႁဵတ်း ပေႃးလၢတ်ႈတႄႉၵေႃႈ ၼိုင်ႈၵူၼ်း 10,000 20,000 ၸိူင်ႉၼႆယူႇ။ လိူဝ်ၼၼ်ႉ တွၼ်ႈတႃႇၵူၼ်းမိူင်းၶႄႇ ဢၼ်မႃးယူႇသဝ်း ၼႂ်းပိုၼ်ႉတီႈၵုမ်းၵမ်ၸိူဝ်းၼႆႉၵေႃႈ ၾၢႆႇ TNLA ၶဝ် ႁဵတ်းပၼ်ဝႂ်ၶႂၢင်ႉ တႃႇၵူၼ်းၼွၵ်ႈမိူင်းယူႇသဝ်းၸိူဝ်းၼႆႉသေ 3 လိူၼ်ၼိုင်ႈပွၵ်ႈႁိုဝ် ဢမ်ႇၼၼ် 6 လိူၼ်ၼိုင်ႈပွၵ်ႈ တေလႆႈၶိုၼ်းတေႃႇဢႃႇယုၶိုၼ်းၼႆၶႃႈ။ ဝတ်းဝႂ်လၢႆႇသဵၼ်ႇလႄႈ မၢႆၾၢင် ဢၼ်ၸုမ်းသိုၵ်း TNLA ႁဵတ်းပၼ်ၼႆႉ ၸႂ်ႉတိုဝ်းၵႂႃႇမႃးလႆႈ ၼႂ်းၼႃႈတီႈၵုမ်းၵမ်သေတႃႉ ပေႃးၵႂႃႇတၢင်ႇတီႈတၢင်ႇဝဵင်းသေ ၺႃးသိုၵ်းမၢၼ်ႈၵူတ်ႇထတ်းႁၼ်မႅၼ်ႈၸိုင် ၸၢင်ႈထုၵ်ႇတီႉၺွပ်းလူးၵွၼ်ႇၼႆၶႃႈ။ ၵူၼ်းမိူင်းၼႆႉ မၼ်းႁၼ်ဝႃႈ မၼ်းၶႂ်ႈၵိၼ်ငိုၼ်းပႃးၼၼ်ႉၼႃႇၼေႃႈ။ ၵူၼ်းမိူင်းၵေႃႈ ႁၼ်ထိုင်ဝႃႈ မၼ်းၵေႃႈမီးၸႂ်သင် ယဝ်ႉၵေႃႈ ၶဝ်ၵေႃႈဝူၼ်ႉဝႃႈ လွၵ်းလၢႆးမဵဝ်းငိုၼ်း မဵဝ်းၵဵပ်းငိုၼ်းၼႆႉၼႃႇ။ ဢၼ်ၶဝ်သၢင်ႈၸိူင်ႉၼႆၵေႃႈ သမ်ႉမီးႁၼ်သင်ၼႃႇ။ ယဝ်ႉၵေႃႈ လႆႈယဝ်ႉၵေႃႈ မၼ်းၵေႃႈမီးႁူမ်ႇလူမ်ႈ ၸမ်ၸမ်မူႇၸေႊ တေႃႇၵႂႃႇမႃး ပေႃးမၢၼ်ႈႁၼ် မၢၼ်ႈသမ်ႉယိပ်း မိူၼ်ဝႃႈ ၶဝ်ႁဵတ်းပၼ်လႆႈသဵၼ်ႈၼမ်ႉၶမ်းၼႆၵေႃႈ ၵူၼ်းၵမ်ႈၽွင်ႈ တိုၼ်းတူဝ် ၽႅဝ်မူႇၸေႊၵႂႃႇ မၢၼ်ႈၼႆႉ ၺွပ်းဝႆႉ ၸႅတ်ႈၶိုၼ်ႈၸႅတ်ႈလူင်း ယိပ်းၶိုၼ်ႈၼႃႇၼေႃႈ။ ၼၼ်ႉၼႃႇ မၼ်းပဵၼ်ၸိူင်ႉၼႆၼေႃႈ မၼ်းၵေႃႈယၢပ်ႇၸႂ်ၼၼ်ႉ လွင်ႈၽိတ်းႁဵၼ်းမႃးၼၼ်ႉၼႃႇ မၼ်းပဵၼ်ၸိူင်ႉၼႆၼႃႇ။ ဢၼ်ႁွင်ႈၵၢၼ်ၵူတ်ႇထတ်းၵူၼ်းၶဝ်ႈမိူင်း ၸုမ်းသိုၵ်းတဢၢင်း TNLA ႁဵတ်းသၢင်ႈယူႇၼႆႉ မီးယိူင်းဢၢၼ်းတႃႇၵဵပ်းသဵၼ်ႈမၢႆႁူဝ်ၵူၼ်းတႅတ်ႈတေႃး ၵုမ်းၵမ်လႆႈၵူၼ်းၶဝ်ႈၵူၼ်းဢွၵ်ႇ။ ဢၼ်ႁဵတ်းဢွၵ်ႇပၼ်မၢႆၾၢင်ၵေႃႈ ပဵၼ်တႃႇယုၵ်ႉမုၼ်းၵႅတ်ႇၵင်ႈသုၼ်ႇလႆႈၵူၼ်းဢၼ်ၼိုင်ႈၼႆ လႆႈႁၼ်ၸုမ်းသိုၵ်းတဢၢင်း TNLA ၶဝ်ပိုၼ်ၽၢဝ်ႇဝႆႉၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉသ်ပုၵ်ႉ ၽဵတ်ႉၶျ် တင်း ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။